မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းပုတ်ႉၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ ၵႂႃႇထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ လုၵ်ႈလိူၼ်ၼႆၶႃႈဢေႃႈ။ ပေႃးဝႃႈမႃးလၢတ်ႈ ၵဵဝ်ႇၵပ်းလူၺ်ႈလွင်ႈ လုၵ်ႈလိူၼ်လုၵ်ႈလၢဝ် ၼိူဝ်ဢႃႇၵႃႇသၵၢင်ႁၢဝ်ၼႆ ပီႈၼွင်ႉၶႃႈ မၢင်ၵေႃႉၵေႃႈ တေမီးၶႂၢမ်းထၢမ်ဝႃႈ ဢေႈ ၸႂ်ႈတႄႉယူႇႁႃႉ ပဵၼ်လွင်ႈတႄႉယူႇႁႃႉ ႁဵတ်းႁိုဝ်လႄႈ ၵူၼ်းၶိုၼ်ႈၵႂႃႇလႆႈၼိူဝ်လုၵ်ႈလိူၼ် ဢမ်ႇၸႂ်ႈလွင်ႈတႄႉယူႇၼႆ မၢင်ၵေႃႉၵေႃႈ တေမီးၶႂၢမ်းထၢမ်ၸိူင်ႉၼႆၼႆၶႃႈၼေႃႈ။ ၼႂ်းတွၼ်ႈၼႆႉၼႆႉ ၶၢဝ်ႇၼႆႉၵေႃႈ တေၶႂ်ႈယွၼ်းလၢတ်ႈဝႃႈ ပဵၼ်လွင်ႈတႄႉၶႃႈဢေႃႈ။ မိူဝ်ႈလဵဝ်ၼႆႉၶႃႈၼႃႇ ၼႂ်းလူၵ်ႈလုမ်ႈၾႃႉ မိူၼ်ၼင်ႇ မိူင်းမႁႃႇဢမ်းၼၢတ်ႈၶဝ် လၢႆလၢႆမိူင်းၼႆႉ ပိူၼ်ႈသႂ်ႇၸႂ်လႄႈ ၶဝ်ႈၸႂ်တႄႉတႄႉ ၵဵဝ်ႇၵပ်းလူၺ်ႈလွင်ႈၵၢၼ်လဵပ်ႈႁဵၼ်းၼိူဝ် လုၵ်ႈလိူၼ်လုၵ်ႈလၢဝ် ၼိူဝ်ဢႃႇၵႃႇသၵၢင်ႁၢဝ်ၼႆႉ မႃးႁႅင်းၼႃႇၼႆၶႃႈဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ မိူၼ်ၸိူင်ႉၼင်ႇ မိူင်းဢမေႇရိၵႃး မိူင်းၶႄႇ မိူင်းဢိၼ်းတီးယႃး မိူင်းၵျႃႇပၢၼ်ႇၼႆၶႃႈၼေႃႈ။ မိူၼ်ၼင်ႇမိူဝ်ႈပီပူၼ်ႉမႃးၶႃႈၼေႃႈ ပူၼ်ႉမႃး ဢမ်ႇပေႃးႁိုင်သင်ၼႆၵူၺ်းၼႆ ဢၼ်ဢိၼ်းတီးယႃးၶဝ်ၼႆႉၵေႃႈ လႆႈၶိုၼ်ႈၵႂႃႇၼိူဝ်လုၵ်ႈလိူၼ်ၼႆႉၵေႃႈ ဢွင်ႇမၢၼ်ၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၼႆႉၵေႃႈ မီးပရူဝ်ႇၵျႅၵ်ႉၶူင်းၵၢၼ် ပိူဝ်ႈတႃႇတေတိူဝ်းၶူၼ်ႉၶႂႃႉ လဵပ်ႈႁဵၼ်းလွင်ႈၼိူဝ်လုၵ်ႈလိူၼ်ၼႆႉ တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈၼႃႇ။ လွင်ႈတၢင်းလႄႈ ယိူင်းဢၢၼ်း ဢၼ်ပိူၼ်ႈၶိုၼ်ႈၵႂႃႇၼိူဝ်လိူၼ်ၼိူဝ်လၢဝ်သေၵေႃႈ သႂ်ႇဢဵၼ်သႂ်ႇႁႅင်း ၼႂ်းတွၼ်ႈၶွင်ၵၢၼ်ၶူၼ်ႉၶႂႃႉၼႆႉသမ်ႉ ပဵၼ်ယွၼ်ႉပိူဝ်ႈသင် ပိူၼ်ႈမီးယိူင်းဢၢၼ်းဢီႈသင်လႃႇၼႆ ၼႄႉၼွၼ်းၶႃႈၼေႃႈ ၵေႃႈမီးယိူင်းဢၢၼ်းဝႃႈ ၵႂႃႇတူၺ်းသၢႆငၢႆငဝ်းလၢႆး တီႈဢၼ်မၼုသ်ႉသႃႉၵူၼ်းႁဝ်းၶႃႈၸၢင်ႈယူႇ။ ပေႃးဝႃႈၽႂ်ၵႂႃႇထိုင်ဢွၼ်တၢင်းၵေႃႈ ၵူၼ်းၵေႃႉၼၼ်ႉၵေႃႈ ၸၢင်ႈလႆႈတိုဝ်ႉတၢင်း လႆႈပိုၼ်ႉတီႈတီႈၼၼ်ႈၵႂႃႇ ႁဵတ်းၼႆၼၼ်ႉၶႃႈၼႃႇ။ ၼႂ်းတွၼ်ႈၼႆႉတႄႉၵေႃႈ ႁဝ်းၶႃႈမႃးတူၺ်းလွင်ႈတူင်ႉၼိုင် ၶွင်ပီႈၼွင်ႉၶႄႇၶႃႈၼေႃႈ တီႈမိူင်းၶႄႇၼႆႉၶႃႈဢေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 10 ပီ 2025 ၼႆႉၶႃႈ ယူႇတီႈႁွင်ႈၵၢၼ်ၶၢဝ်ႇသိၼ်ႁူဝ်ၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢွၵ်ႇမႃးလၢတ်ႈၼၼ်ႉၼႃႇၼေႃႈ ဝႃႈၶဝ်ၼႆႉၵေႃႈ လႆႈၶူၼ်ႉၶႂႃႉ လႆႈႁူပ်ႉထူပ်းႁၼ် သၢၵ်ႈသေႇလၵ်းထၢၼ် ၵဵဝ်ႇလူၺ်ႈလွင်ႈထေႃးရၼီးလိၼ်ၼေႃႈ ပေႃးယဝ်ႉၵေႃႈ မၢၵ်ႇႁိၼ်ၼိူဝ်လုၵ်ႈလိူၼ် ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼႆႉၶဝ်ၼႆႉၵေႃႈ လၢတ်ႈၼႄဝႃႈ ဢၼ်ပဵၼ်လိၼ်ဝႃႈ မၢၵ်ႇႁိၼ်ဝႃႈ ဢၼ်ပဵၼ် သိင်ႇဝႅတ်ႉလွမ်ႉၶႃႈၼေႃႈ သိင်ႇဝႅတ်ႉလွမ်ႉ တီႈဢၼ်မီးဝႆႉယူႇတီႈၼိူဝ်လုၵ်ႈလိူၼ်ၼၼ်ႉၶႃႈ တင်းၾၢႆႇဢၼ်ယူႇႁိမ်းၸမ် လႄႈ ၾၢႆႇဢၼ်ယူႇႁိမ်းၵႆၼႆႉ မၼ်းပႅၵ်ႇပိူင်ႈၵၼ်ၼႆၶႃႈၼေႃႈ။ တေလႆႈဝႃႈ ရႃႇသီႇဢုတုမၼ်းၼႆႉ မၼ်းဢမ်ႇမိူၼ်ၵၼ် ႁဵတ်းၸိူင်ႉၼႆဢေႃႈ။ ဢၼ်ၼႆႉၵေႃႈ မၼ်းပဵၼ်ၶေႃႈမုၼ်းဢၼ်လမ်ႇလွင်ႈ လႄႈ ဢၼ်လွင်ႈယႂ်ႇတႄႉတႄႉသေ မၼ်းၵေႃႈပဵၼ်ငိူၼ်ႈဢၼ်တီႈၾၢႆႇၶူၼ်ႉၶႂႃႉၶဝ်ၼႆႉ တေၸၢင်ႈတိုဝ်းၶူၼ်ႉၶႂႃႉလဵပ်ႈႁဵၼ်းၵႂႃႇထႅင်ႈဝႃႈ ၼိူဝ်လုၵ်ႈလိူၼ်ၼႆႉ တၢင်းပွတ်းတွၼ်ႈလႂ် ဢၼ်မၼုသ်ႉသႃႉၵူၼ်းႁဝ်းၶႃႈ ၸၢင်ႈၵႂႃႇယူႇသၢင်ႈသဝ်းလႆႈ ႁဵတ်းၸိူင်ႉၼႆၶႃႈၼႃႇ။ ႁဵတ်းသင်လႄႈ ပိူၼ်ႈသမ်ႉၵႂႃႇၶူၼ်ႉၶႂႃႉ ၵႂႃႇလဵပ်ႈႁဵၼ်း ၵဵဝ်ႇၵပ်းပႃးလွင်ႈမၢၵ်ႇႁိၼ်ဝႃႈ လွင်ႈထေႃးရၼီးဝႃႈ သင်ဝႃႈ ႁဵတ်းၸိူင်ႉၼႆၼႆႉ ၵွပ်ႈပိူဝ်ႈဝႃႈ မၼုသ်ႉသႃႉၵူၼ်းႁဝ်းၶႃႈၼႆႉ တႃႇႁဝ်းၶႃႈတေယူႇသၢင်ႈသဝ်းလႆႈၼႆႉ မၼ်းၵေႃႈတေလႆႈမီးလူမ်း တေလႆႈမီးလိၼ် တေလႆႈမီးတူၼ်ႈမႆႉ ဢီႈသင်ၸိူင်ႉၼႆလႆႈ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉၵေႃႈ ပိူၼ်ႈၵေႃႈၶတ်းၸႂ်ၶူၼ်ႉၶႂႃႉ လဵပ်ႈႁဵၼ်းယူႇတိၵ်းတိၵ်းၼႆၶႃႈ။ ဢၼ်ၶူၼ်ႉၶႂႃႉလႄႈ လဵပ်ႈႁဵၼ်းၼႂ်းပွၵ်ႈၵမ်းၼႆႉတႄႉၵေႃႈ ပဵၼ်ၽူႈၶူၼ်ႉၶႂႃႉလဵပ်ႈႁဵၼ်း တီႈၸၼ်ႉၸွမ်ပၵ်းၵိင်ႇ ပေႇၵျိၼ်း ႁဵတ်းၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ တီႈၸၼ်ႉၸွမ်ၶျၢၼ်းတူင်းၼႆၶႃႈ ၵေႃႈလႆႈႁူမ်ႈၵၼ် ႁႄႉၵေႃႈ ၶူၼ်ႉၶႂႃႉႁႄႉ လႆႈၶေႃႈမုၼ်းဢၼ်ၼႆႉမႃးၼႆၶႃႈ။ ပေႃးယဝ်ႉၵေႃႈ ပိူၼ်ႈၼႆႉၵေႃႈ သိုပ်ႇၶူၼ်ႉၶႂႃႉယူႇတိၵ်းတိၵ်းၼႆၶႃႈၼေႃႈ ၼင်ႇႁိုဝ်တေဢွင်ႇမၢၼ်ၵႂႃႇၼႂ်းတွၼ်ႈၼႆႉ ႁဵတ်းၸိူင်ႉၼႆ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈလုၵ်ႈလိူၼ်ၶႃႈၼေႃႈ ပေႃးဝႃႈလၢတ်ႈလူၺ်ႈလွင်ႈလုၵ်ႈလိူၼ်ၼႆ ႁဝ်းၶႃႈၼႆႉၵေႃႈ တေႁူႉၸၵ်း ယဝ်ႉၵေႃႈ တေလႆႈငိၼ်းၸိုဝ်ႈမႃး ၸဵမ်မိူဝ်ႈလႂ်ယဝ်ႉၼႆ ဢၼ်ၵူၼ်းႁဝ်းၶႃႈ မၼုသ်ႉသႃႉၵူၼ်းႁဝ်းၶႃႈ ယူႇတီႈမိူင်းၵူၼ်းႁႄႉၵေႃႈ တူၺ်းၶိုၼ်ႈၵႂႃႇၼိူဝ်လုၵ်ႈလိူၼ်ၼၼ်ႉၶႃႈၼႃႇ။ လုၵ်ႈလိူၼ်ဢၼ်ႁဝ်းႁၼ်ၼႆႉ ၶဝ်တေႁွင်ႉဝႃႈ ၾၢႆႇဢၼ်ၸမ်ၼႆၶႃႈၼေႃႈ။ မၼုသ်ႉသႃႉၵူၼ်းႁဝ်းၶႃႈၼႆႉ ႁဝ်းတူၺ်းႁၼ်လုၵ်ႈလိူၼ်လႆႈၼႆႉ ၾၢႆႇလဵဝ်ၵူၺ်းၼႆၶႃႈၼေႃႈ။ လုၵ်ႈလိူၼ်မူၼ်းမူၼ်းၼႆႉၼႆႉ ဢၼ်မၼ်းထွင်ႇၸူးမိူင်းၵူၼ်းႁဝ်းၶႃႈၼႆႉ ၾၢႆႇလဵဝ်ၵူၺ်း။ ႁဝ်းၶႃႈႁၼ်လႆႈၼႆႉ ပဵၼ်ၾၢႆႇလဵဝ်ၵူၺ်း ႁဵတ်းၸိူင်ႉၼႆၶႃႈဢေႃႈ။ ၾၢႆႇတီႈဢၼ်မၼုသ်ႉသႃႉၵူၼ်းႁဝ်းၶႃႈႁၼ်လႄႈ ၾၢႆႇတီႈဢၼ်လုၵ်ႈလိူၼ်ဝၢႆႇၸူးႁဝ်းၼႆႉၼႆႉ ပိူၼ်ႈတေႁွင်ႉဝႃႈ ၾၢႆႇၸမ်ၼႆၶႃႈဝႃႈၼႃႇ ၾၢႆႇၸမ်။ ပေႃးယဝ်ႉၵေႃႈ ၾၢႆႇတီႈဢၼ်ၵႂႃႇထႅင်ႈၾၢၵ်ႇၼိုင်ႈၼၼ်ႉသမ်ႉ တေႁွင်ႉဝႃႈ ၾၢႆႇၵႆ ႁဵတ်းၸိူင်ႉၼႆၶႃႈဢေႃႈ။ လၢႆလၢႆၾၢႆႇၼႆႉၵေႃႈ ယုမ်ႇယမ်ဝႃႈ ၾၢႆႇၵႆၶွင်လုၵ်ႈလိူၼ်ၼၼ်ႉၼႆႉ မၼ်းၵေႃႈ တေပႅၵ်ႇပိူင်ႈၵၼ်တင်းၾၢႆႇဢၼ်ၸမ် ဢၼ်ဝၢႆႇၼႃႈမႃးၸူးလုၵ်ႈလုမ်ႈၾႃႉႁဝ်းၶႃႈၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းလႄႈ မၼ်းၵေႃႈပဵၼ်ၸိူင်ႉၼႆမႃးၼႆႉၵေႃႈ ႁိုင်ယဝ်ႉ ႁဵတ်းၼႆၶႃႈဝႃႈၼႃႇ။ ၸိူင်ႉႁိုဝ်ၵေႃႈယဝ်ႉၼႆ ၵၢၼ်ၶူၼ်ႉၶႂႃႉၼႆႉၼႆၶႃႈၼေႃႈ ဢၼ်တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တိုၵ်ႉသိုပ်ႇၶူၼ်ႉၶႂႃႉယူႇတိၵ်းတိၵ်းၼႆၶႃႈဢေႃႈ။ ႁဵတ်းလႄႈ ၶဝ်ၼႆႉၵေႃႈ ယင်းလၢတ်ႈထႅင်ႈဝႃႈ ၼမ်ႉဢၼ်မီးၼိူဝ်လုၵ်ႈလိူၼ်ၼႆႉၼႆ မၼ်းၵေႃႈယင်းတိုၵ်ႉမီးဢေႇႁႅင်းၼႃႇၼၼ်ႉၶႃႈၼႃႇ။ မၼ်းမီးဢေႇလိူဝ်သေပိူင် ဢၼ်ၶဝ်ႁွင်ႉဝႃႈ 200 သုၼ်ႇ ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၼင်ႇဝႃႈ မၼုသ်ႉသၵူၼ်းႁဝ်း တႃႇတေယူႇသၢင်ႈသဝ်းလႆႈၼႆႉ ၼမ်ႉတေလႆႈမီးၵႃႈၼႆႉ လူမ်းတေလႆႈမီးၵႃႈၼႆႉ မၼ်းတေလႆႈမီးဢွၵ်ႉသီႇၸဵၼ်ႇ ၵႃႈၼႆႉၵႃႈၼႆႉ ဝႃႈသင်ဝႃႈ ႁဵတ်းၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ တေႃႇထိုင်မိူဝ်ႈလဵဝ် ဢၼ်ပိူၼ်ႈၶူၼ်ႉၶႂႃႉႁၼ်ၼႆႉတႄႉၵေႃႈ ပေႃးဝႃႈမႃးတူၺ်းၼႂ်းတွၼ်ႈၶွင်ၼမ်ႉၼႆႉတႄႉၵေႃႈ မၼ်းၵေႃႈတိုၵ်ႉဢေႇယူႇ တွၼ်ႈတႃႇၵူၼ်းႁဝ်းၶႃႈၸႂ်ႉတိုဝ်း ႁဵတ်းၼႆၶႃႈဢေႃႈ။ တၢင်းၾၢႆႇၶႄႇၼႆႉ ပိူၼ်ႈၵေႃႈမီးၽႅၼ် တီႈတေႁဵတ်းသၢင်ႈလွင်ႈ ၸိူင်ႉၼႆၼႆႉၶႃႈၼႃႇ လွင်ႈလဵပ်ႈႁဵၼ်းၼိူဝ်ဢႃႇၵႃႇသၵၢင်ႁၢဝ် ၼိူဝ်လုၵ်ႈလိူၼ်ၼႆႉ တႄႉတႄႉဝႃႈဝႃႈ။ ပေႃးယဝ်ႉၵေႃႈ ၶဝ်ၼႆႉၵေႃႈတေၵႂႃႇသၢင်ႈထၢၼ် ၼိူဝ်လုၵ်ႈလိူၼ်ၼၼ်ႉ ယဝ်ႉၵေႃႈတေသူင်ႇၵူၼ်းၼႆႉ ၶိုၼ်ႈၵႂႃႇယဵပ်ႇၼိူဝ်လုၵ်ႈလိူၼ်ၼႆႉ ၽၢႆႇၼႂ်းပီ 2030 ၼႆႉ ၸိူင်ႉၼႆဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၸၼ်ႉၸွမ်ၶဝ်ၼႆႉၵေႃႈ လၢတ်ႈဝႃႈ ၽွၼ်းပၢင်ႈဢၼ်ၶဝ်လဵပ်ႈႁဵၼ်းမႂ်ႇၼႂ်းပွၵ်ႈၵမ်းၼႆႉၼႆႉ မၼ်းၵေႃႈလမ်ႇလွင်ႈႁႅင်းၼႃႇ တီႈတေၵမ်ႉထႅမ် ၼင်ႇႁိုဝ်တေပဵၼ်မႃးလွင်ႈဢွင်ႇမၢၼ် တေမီးမႃးလွင်ႈဢွင်ႇမၢၼ် ၼႂ်းဢၼႃႇၵၢတ်ႈမိူဝ်းၼႃႈ ႁဵတ်းၸိူင်ႉၼႆၶႃႈ။ ယွၼ်ႉပိူဝ်ႈဝႃႈ ၼမ်ႉၼိူဝ်လုၵ်ႈလိူၼ်ၼၼ်ႉ ပဵၼ်ဢၼ်ၼႄၾၢင်ႁၢင်ႈဝႃႈ မၼ်းမီးသၢႆငၢႆ တွၼ်ႈတႃႇမၼုသ်ႉသၵူၼ်းၼႆႉ ၸၢင်ႈယူႇသၢင်ႈသဝ်းလႆႈယူႇ ၼႂ်းဢၼႃႇၵၢတ်ႈမိူဝ်းၼႃႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ၶဝ်ၵေႃႈတေသိုပ်ႇလဵပ်ႈႁဵၼ်းၵႂႃႇထႅင်ႈတိၵ်းတိၵ်းၶႃႈၼေႃႈဝႃႈ ၼမ်ႉမိူဝ်ႈလဵဝ်ဢၼ်ႁူပ်ႉထူပ်းယူႇၼႆႉ မၼ်းမီးမွၵ်ႈၵႃႈၼႆႉ ယဝ်ႉၵေႃႈ ၸွင်ႇတေၸၢင်ႈဢဝ်ၼမ်ႉတၢင်ႇတီႈတၢင်ႇတၢင်းမႃးထႅင်ႈ လူမ်းဢႃႇၵႃႇသၵၢင်ႁၢဝ် ပဵၼ်ႁိုဝ်ပဵၼ်ႁႃၽွင်ႈ လႄႈၸိူင်ႉၼႆၼႆႉ ႁဵတ်းၼႆၼေႃႈ။ ပိူၼ်ႈၼႆႉၵေႃႈ တေလဵပ်ႈႁဵၼ်းၵႂႃႇၼႆႉ ပဵၼ်ၶၵ်ႉပဵၼ်တွၼ်ႈၼၼ်ႉၼႃႇၼႃႇ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈတူၺ်းမႃးတီႈႁွင်ႈၵၢၼ်ၶၢဝ်ႇ သိၼ်ႁူဝ် ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈ။ ဢၼ်တီႈၶႃႈၶႂ်ႈမႃးသျႄးၼႄပၼ်ပီႈၼွင်ႉၶႃႈၼႆႉတႄႉၵေႃႈ မိူဝ်ႈလဵဝ်ၼႆႉ မိူင်းမႁႃႇဢမ်းၼၢတ်ႈၶဝ်ၼႆႉ ပိူၼ်ႈဢွၼ်ၵၼ်ပၵ်းၸႂ် ၶိုၼ်ႈၵႂႃႇလဵပ်ႈႁဵၼ်းၼိူဝ်ဢႃႇၵႃႇသၵၢင်ႁၢဝ်ယူႇတိၵ်းတိၵ်းယဝ်ႉ ႁဵတ်းၼႆၶႃႈဢေႃႈ။ ႁဵတ်းလႄႈ ပေႃးဝႃႈႁဝ်းၶႃႈမႃးတူၺ်းလူၵ်ႈလုမ်ႈၾႃႉႁဝ်းၶႃႈ မိူဝ်ႈလဵဝ်ၼႆႉ ၽေးသၽႃႇဝ လၢႆသမ်ႇလၢႆပိူင်ၶႃႈၼေႃႈ မၼ်းၵေႃႈပေႃႇပဵၼ်မႃးဝႃႈသင်ဝႃႈ ႁဵတ်းၸိူင်ႉၼႆ တွၼ်ႈတႃႇမၢင်မိူင်းၶႃႈၼေႃႈ တီႈဢၼ်ပိူၼ်ႈၶိုၼ်ႈၵႂႃႇလဵပ်ႈႁဵၼ်းၼိူဝ်ဢႃႇၵႃႇသၵၢင်ႁၢဝ်ႁႄႉၵေႃႈ ပိူၼ်ႈလႆႈတီႈလႆႈႁၢင်ႈဝႆႉတႄႉၵေႃႈ မၼ်းၵေႃႈတေဢမ်ႇယၢပ်ႇသင်ယဝ်ႉ တွၼ်ႈတႃႇၵူၼ်းမိူင်းပိူၼ်ႈ ၼႂ်းဢၼႃႇၵၢတ်ႈမိူဝ်းၼႃႈၼႆၼၼ်ႉၶႃႈၼေႃႈ။ ၵၼ်ႇတေႃးဢိၼ်းၶႃႈၼႃႇ တီႈဢၼ်ၶႂ်ႈၶူဝ်လႆႈတႄႉၵေႃႈ ဢမ်ႇၸႂ်ႈႁၢင်ႈၼႆၶႃႈၼေႃႈ။ ၶႃႈၶႂ်ႈၶူဝ်ဝႃႈ ဢလူၺ်းပိူၼ်ႈၼႆႉ ဢီႈသင်ဢႃႇ ဢၼ်ပူၵ်းပွင်လွင်ႈၼိူဝ်မိူင်းၵူၼ်းယဝ်ႉၵူၺ်း ဢမ်ႇၵႃး မိူဝ်ႈလဵဝ်ၼႆႉ ၵႂႃႇႁႃတီႈထႅင်ႈ ၼိူဝ်လိူၼ်ၼိူဝ်လၢဝ် ႁဵတ်းၸိူင်ႉၼႆၶႃႈၼႃႇ။ ၶႃႈ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈႁူႉၸွမ်း ငဝ်းလၢႆးၵမ်ႇၽႃႇပဵၼ်ႁိုဝ်ဝႆႉယူႇၼၼ်ႉၼႆၶႃႈၼေႃႈ။ ၵေႃႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ႁႂ်ႈၼႂ်းတူင်ႇဝူင်းႁဝ်းၶႃႈ သူၼ်ၸႂ်လွင်ႈၼႆႉမႃးပႃးၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ၵူၼ်းၼွၵ်ႈမိူင်းၶဝ်ၼႆႉ ပိူၼ်ႈသူၼ်ၸႂ်ၼႃႇၶႃႈၼႃႇ။ ဢၼ်ပဵၼ်ၽူႈၶူၼ်ႉၶႂႃႉၶဝ်ၵူၺ်းဢမ်ႇၸႂ်ႈၼႆၶႃႈၼေႃႈ၊ ၵူၼ်းမိူင်းၶဝ်ၸိူဝ်းၼႆႉ ပိူၼ်ႈၵေႃႈသူၼ်ၸႂ်။ မိူၼ်ၸိူင်ႉၼင်ႇ သထေးလူင်ၶဝ်ၸိူဝ်းၼႆႉ ၶဝ်ၵေႃႈသူၼ်ၸႂ်လွင်ႈၸိူဝ်းၼႆႉမႃးၶႃႈၼႃႇ။ ႁဵတ်းလႄႈ ၶဝ်ၼႆႉၵေႃႈ ၶတ်းၸႂ် မိူၼ်ၸိူင်ႉၼင်ႇဝႃႈ ၶပ်းၶိုင်ၶိူင်ႈဢၼ်ၸၢင်ႈမိၼ်ၶိုၼ်ႈၼိူဝ်ၵၢင်ႁၢဝ်ႁဵတ်းၼႆၼႆႉ ၵူႈၵေႃႉ ႁဵတ်းၸိူင်ႉၼႆမႃးယဝ်ႉ ႁဵတ်းၼႆၶႃႈဢေႃႈ။ ၵေႃႈမိူဝ်းၼႃႈတေသိုပ်ႇပဵၼ်ႁိုဝ်ထႅင်ႈၼႆ ပေႃးဝႃႈလႆႈႁူႉထႅင်ႈၵေႃႈ တေဢဝ်မႃးၶႆႈၼႄၵၼ်ၵႂႃႇ တိၵ်းတိၵ်း ႁဵတ်းၼႆၶႃႈဢေႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ၊ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ၊ မႂ်ႇသုင်ၶႃႈ။